မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၶႃႈၼေႃႈ ယွၼ်းထွမ်ႇတူၺ်းသဵင်ၵမ်း ၸွင်ႇလႆႈယိၼ်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ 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 မႂ်ႇသုင်ၶႃႈ။ ယိၼ်းၼႃႇၼေႃႈ။ ယိၼ်းယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တင်ႈဢေႈ တင်ႈႁႃႉ ၸွင်ႇယိၼ်းလီ။ ထွမ်ႇ ပိုတ်ႇထွမ်ႇတူၺ်း ၸွင်ႇယိၼ်းလီ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ လႄႈ ၼႆႉ ၶိူင်ႈၼႆႉ မၼ်းၶိုၼ်ႈသဵင်ယူႇ ၸႂ်ႈဝႃႈ ၶိုၼ်ႈသဵင်ဢႃႈ လင်ဢဝ်ၶႃႈ လင်ဢဝ်ၶႃႈ ၼႆလႄႈ။ လင်ၼႆႉ ၶိူင်ႈၼႆႉ မၼ်းၶိုၼ်ႈသဵင်ယူႇ ၸႂ်ႈဝႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉပဵၼ်ပီမႂ်ႇ ယိၼ်းလီယူႇၶႃႈ။ ပဵၼ်ပီမႂ်ႇလုမ်ႈၾႃႉ ပူၼ်ႉမႃးလႆႈ 7 ဝၼ်း။ ၵႂၢမ်းတႆးႁဝ်းၼႆႉလီၼႃႇ၊ ၵႂၢမ်းတႆးႁဝ်းၼႆႉၶႅမ်ႉၼႃႇ၊ ၵႂၢမ်းတႆးႁဝ်းၼႆႉလီတႄႉတႄႉ ၶႅမ်ႉတႄႉတႄႉ။ ၸဵတ်း ႁဵတ်းသင်ၵေႃႈဢွင်ႇၼၼ်ႉၼႃႇ။ ၸဵတ်း ႁဵတ်းသင်ၵေႃႈဢွင်ႇ။ မိူဝ်ႈၼႆႉဝၼ်းထီႉ 7 ပေႃးဢဝ်ပေႇတၢင်ႇလုမ်ႈၾႃႉဝႃႈၼႆ တူဝ်ၸဵတ်းၼႆႉပဵၼ်ဢမေႇရိၵၢၼ်ႇၼႃႇ၊ တူဝ်ၸဵတ်းၼႆႉပဵၼ်ဢမေႇရိၵၢၼ်ႇ၊ တူဝ်ပႅတ်ႇသမ်ႉပဵၼ်ၶႄႇၼႃႇ၊ တူဝ်ပႅတ်ႇသမ်ႉပဵၼ်ၶႄႇ၊ တူဝ်ၸဵတ်းသမ်ႉပဵၼ်ဢမေႇရိၵၢၼ်ႇ၊ ပဵၼ်ဢၼ်ယႂ်ႇလိူဝ်ပိူၼ်ႈၼေႃႈ။ မိူဝ်ႈၼႆႉပဵၼ်တူဝ်ၸဵတ်း ပေႃးဝႃႈပဵၼ်ဝၼ်းထီႉ 7 ဝၼ်းထီႉ 7 1 လိူၼ် 2022 ပီၼႆႉၼႆႉ တေမီးငိုၼ်းၵၼ်ၼေႃႈ၊ တေမီးငိုၼ်းၵၼ်ၼမ်ၵႄႈပီၼႆႉ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ ပၢႆးမၢၵ်ႈမီးၶိုၼ်ႈ။ ပေႃးဝႃႈ တူဝ်ၼပ်ႉ 22 ၼႆႉ ပဵၼ်တူဝ်ငိုၼ်းၶႃႈ။ သွင်တေႃႇသွင် ပွင်းၵၼ်ၶိုၼ်းပဵၼ်တူဝ်သီႇ။ ၵၢၼ်ၵႃႉၵၢၼ်ၶၢႆၵေႃႈလီထူၼ်ႈဢႃႉ ပီၼႆႉ။ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ။ ငိုၼ်းၼႂ်းလုမ်ႈၾႃႉၼႆႉ မၼ်းမိူၼ်ၸိူင်ႉယႂ်းၵုင်ႇၵၢဝ်ၼၼ်ႉ။ ယႂ်းၵုင်ႇၵၢဝ်ၼႆႉ မႄႈမီးတီႈလဵဝ်ၵူၺ်း၊ ၵူၺ်းၼင်ႇၶၢတ်ႇႁႂ်ႈၼႆ ယႂ်းၼႆႉ ၽႃႉ ဢဝ်ယႂ်းၶၢတ်ႇပဵၼ်တူင်ႇ ပဵၼ်တူင်ႇ ပဵၼ်တူင်ႇ ယဝ်ႉၵေႃႈၶၢတ်ႇပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉ။ ပေႃးဝႃႈၵၢၼ်ငိုၼ်းလုမ်ႈၾႃႉလီ ပေႃးၼႆ ပေႃးၸၼ်ႉသုင်လီၵေႃႈ ၸၼ်ႉၵၢင်ၵေႃႈလီ၊ ပေႃးၸၼ်ႉၵၢင်လီ ၸၼ်ႉတႅမ်ႇၵေႃႈလီၼႃႇ။ ပေႃးဝႃႈ ၵၢၼ်ၵႃႉလုမ်ႈၾႃႉလီ ပေႃးၼႆၵေႃႈ ၵၢၼ်ၵႃႉၵူၼ်းမိူင်းၵေႃႈလီဢႃႉ။ ပေႃးၵၢၼ်ၵႃႉၵူၼ်းမိူင်းလီၼႆ လၢႆးလႆႈၵူၼ်းႁဵတ်းၵၢၼ်ၵေႃႈလႆႈလီဢႃႉၼႃႇ။ မၼ်းလူင်းပဵၼ်ၸၼ်ႉ ပဵၼ်ၸၼ်ႉ တေလီၼႃႇ၊ ၼႂ်းပီၼႆႉတေလီၵႄႈ။ ဝႆႉၸႂ်ၵျေႃႇၵျေႃႇ ဝႆႉတူဝ်ၵျေႃႇၸႂ်ၵျေႃႇ ႁဵတ်းၵၢၼ်ႁဵတ်းငၢၼ်း မီးဢပုမ်ႇဢၼ်ၼိုင်ႈဢႃႉ တေၶႆႈၼႄ။ ဢပုမ်ႇဢၼ်ၼႆႉ လူဝ်ႇတွင်းဝႆႉၵူႈၵေႃႉ။ ပေႃးဝႃႈ ပေႃးတွင်းလႆႈဢပုမ်ႇဢၼ်ၼႆႉတႄႉ တူဝ်ႁဝ်းၼႆႉ တေဝဝ်ႈထူင်ႁူင်ဝႆႉ။ ဢပုမ်ႇၼႆႉ ၶဝ်ဝႃႈၸိူင်ႉၼႆဝႃႈ၊ မီးၵူၼ်းၵေႃႉၼိုင်ႈ ပႃးထူင်သွင်လုၵ်ႈ၊ ထူင်တႃႇလုၵ်ႈၼိုင်ႈၼႆႉ မၼ်းလိူၵ်ႈဢဝ်လွင်ႈလီ မဵဝ်းလီသေ သႂ်ႇဝႆႉ။ ထူင်တႃႇလုၵ်ႈၼိုင်ႈၼႆႉသမ်ႉ မၼ်းထိုဝ်ၵူၼ်ႈမၼ်းပွင်ႇဝႆႉ၊ မၼ်းထိုဝ်ၵူၼ်ႈပွင်ႇဝႆႉ ပဵၼ်ထူင်ၵူၼ်ႈပွင်ႇ။ ဢၼ်လႂ်တီႈဢမ်ႇလီ ဢၼ်လႂ်တီႈဢမ်ႇၶႅမ်ႉ ပေႃးဝႃႈ ဢၼ်ဢဝ်သႂ်ႇၼႂ်းထူင်ၵူၼ်ႈပွင်ႇၼၼ်ႉ ပေႃးယုၵ်ႉၶိုၼ်ႈတၢင်ႇဝၢင်းႁႂ်ႈၼႆၵေႃႈ ၵူၼ်ႈပွင်ႇ ဢၼ်မီးၼႂ်းထူင်ၵေႃႈ တူၵ်းၵႂႃႇတၢင်းလင်မၼ်း၊ မၼ်းၵေႃႈဢမ်ႇၶိုၼ်းဝၢႆႇတူၺ်းဢႃႉ။ ပေႃးဝႃႈမၼ်းပဵၼ်လွင်ႈဢၼ်ဢမ်ႇလီ ဢၼ်ဢမ်ႇမီးၵႃႈၶၼ်ၵူၺ်း။ ၵူၼ်းၵေႃႉၼႆႉ ပႃးထူင်သွင်လုၵ်ႈ၊ တႃႇလုၵ်ႈသႂ်ႇဢၼ်လီ ပဵၼ်ထူင်လီ၊ တႃႇလုၵ်ႈၼိုင်ႈသမ်ႉ ပဵၼ်ထူင်ၵူၼ်ႈပွင်ႇ။ ဢၼ်တီႈဢမ်ႇလီၼၼ်ႉ မၼ်းၵေႃႈသႂ်ႇၼႂ်းထူင်ၵူၼ်ႈပွင်ႇ။ ပေႃးယုၵ်ႉၶိုၼ်ႈသႂ်ႇႁူဝ်ဝၢင်းၸိူင်ႉၼႆ ဢၼ်တီႈဢမ်ႇလီၵေႃႈ လွတ်ႈတူၵ်းၵႂႃႇ တီႈႁူးၵူၼ်ႈပွင်ႇထူင်ၼၼ်ႉ။ ႁဵတ်းၼၼ်လႄႈ ၼႂ်းၸၢတ်ႈပၢၼ်မၼ်းၼႆႉ မီးလွင်ႈလီ လွင်ႈလီၵူၺ်း၊ မီးတၢင်းႁူႉလီလီ၊ မီးပိၺ်ႇၺႃႇလီလီ၊ မီးသတိပိၺ်ႇၺႃႇလီလီ ယူႇဝႆႉၼႂ်းတူဝ်မၼ်း။ တူဝ်မၼ်းၼႆႉ ဝဝ်ထူင်ႁူင်ဝႆႉ၊ ဢမ်ႇသုၵ်ႉသၵ်ႉၸႂ်၊ ဢမ်ႇသုၵ်ႉသၵ်ႉသင်ၼႃႇ။ ၵူၼ်းႁဝ်းၶႃႈၼႆႉ ႁႂ်ႈလႆႈမေႃ လိူၵ်ႈဝႃႈ ၸိူင်ႉႁိုဝ်ဢၼ်လီ လူဝ်ႇလႆႈတွင်းဝႆႉၵေႃႈတွင်း၊ မဵဝ်းလႂ်ဢမ်ႇလီ ဢမ်ႇပၼ်ၽွၼ်းလီ ဢမ်ႇမီးဢၵျူဝ်း ၵေႃႈႁႂ်ႈပူၼ်ႉၵႂႃႇ ၽၢၼ်ႇၵႂႃႇ ပူၼ်ႉၵႂႃႇ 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 ႁဵတ်းၸိူင်ႉၼၼ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ တူဝ်ႁဝ်းၵေႃႈတေဝဝ်တႃႇသေႇ။ ႁဝ်းဢမ်ႇလႆႈၵဵပ်းဢဝ်လွင်ႈတုၵ်ႉၶ ႁဝ်းဢမ်ႇလႆႈဢဝ်လွင်ႈတုၵ်ႉၶၸႂ် သႂ်ႇဝႆႉၼႂ်းပၢႆးဝူၼ်ႉႁဝ်း။ ၼႂ်းၵွၵ်းႁူဝ်ႁဝ်းၵေႃႈ ႁဝ်းဢမ်ႇတွင်း၊ ပေႃးဝႃႈမဵဝ်းဢမ်ႇလီၼႆ ႁဝ်းဢမ်ႇလူဝ်ႇတွင်းၼႃႇ။ တူၺ်းၵေႃႈ ႁဝ်းဢမ်ႇလူဝ်ႇတူၺ်း၊ လၢတ်ႈၵေႃႈ ႁဝ်းဢမ်ႇလူဝ်ႇလၢတ်ႈ၊ ဝူၼ်ႉၵေႃႈ ႁဝ်းဢမ်ႇလူဝ်ႇဝူၼ်ႉ ပေႃးမဵဝ်းဢမ်ႇလီၼၼ်ႉ။ ပိူၼ်ႈႁွင်ႉဝႃႈ ၶၢဝ်ႇယုၵ်းယၵ်းၼႃႇ။ ၶၢဝ်ႇယုၵ်းယၵ်းၼႆႉ တူၺ်းၵေႃႈဢမ်ႇလူဝ်ႇတူၺ်း၊ ဢၢၼ်ႇၵေႃႈဢမ်ႇလူဝ်ႇဢၢၼ်ႇ၊ ထွမ်ႇၵေႃႈဢမ်ႇလူဝ်ႇထွမ်ႇ။ ၶၢဝ်ႇဢၼ်ပဵၼ်ယုၵ်းယၵ်းၼႆႉၼႃႇ ပေႃးႁၼ်ၵေႃႈ ႁိုဝ်ၼႅတ်ႈပူၼ်ႉၵႂႃႇဝႆးဝႆး။ ပေႃးဝႃႈမိူဝ်ႈလဵဝ်ၼႆႉ ၼႂ်းၾူၼ်းၼႆႉ မၼ်းမီးၸေးၼႃႇ၊ ပေႃးႁဝ်းတေဝႄႉၸႂ်တူၺ်း မၢင်ပွၵ်ႈၼႆႉ သဵင်ႈၶၢဝ်းယၢမ်းပဵၼ် 30 ၼႃးထီး ယင်းပႆႇႁူႉတူဝ်။ တူၺ်း တူၺ်းတီႈလဵဝ် ဢၼ်မဵဝ်းႁဝ်းဢမ်ႇယၢမ်ႈႁၼ်။ ၽိူဝ်ႇၶိုၼ်းမႃးဝူၼ်ႉတူၺ်း သတိႁေ ဝူၼ်ႉတူၺ်းသမ်ႉ ဢမ်ႇမီးၽွၼ်းလီသင်။ ၵူၺ်းၵႃႈ ၶၢဝ်းယၢမ်းႁဝ်းၼၼ်ႉ သဵင်ႈၵႂႃႇယဝ်ႉ 30 မိၼိတ်ႉ 1 ၸူဝ်ႈမူင်းၵေႃႈမီး ဢမ်ႇလႆႈၽွၼ်းလီသင်မႃး ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီမႂ်ႇၼႆႉ ပႃးထူင်သွင်လုၵ်ႈ၊ တႃႇလုၵ်ႈၼိုင်ႈ သႂ်ႇဢၼ်လီ ၵႆႉတူၺ်း ၵႆႉလွမ်မၼ်း ဢၼ်ပဵၼ်ဢၼ်လီၼၼ်ႉ၊ တႃႇလုၵ်ႈၼိုင်ႈ ပႃးထူင်ၵူၼ်ႈပွင်ႇ တွတ်ႇသႂ်ႇၵေႃႈ မၼ်းတေပွင်ႇၵႂႃႇတၢင်းလင် ႁဝ်းဢမ်ႇလႆႈဝႅၵ်ႇၼၵ်း။ ဢၼ်ၼႆႉ ၶဝ်သွၼ်ၵၼ်ၶႃႈၼေႃႈ၊ ပဵၼ်ၵႂၢမ်းသွၼ်ၵၼ် ၼႂ်းႁူင်းႁဵၼ်း ဢဝ်မႃးတၢင်ႇလၢတ်ႈ ၽူႈထွမ်ႇငိၼ်းႁဝ်းၶဝ်။ ပေႃးဝႃႈ ႁဝ်းၶႃႈတေယူႇၵႂႃႇၼႂ်းမိူင်းၵူၼ်း ပေႃးႁဝ်းတေတူၺ်း မၢင်မဵဝ်းမၢင်လွင်ႈၼႆႉ ႁဵတ်းႁႂ်ႈႁဝ်းၸႂ်သုၵ်ႉသၵ်ႉ၊ မၢင်မဵဝ်းမၢင်လွင်ႈၼႆႉ ႁဵတ်းႁႂ်ႈႁဝ်းလႆႈဝူၼ်ႉၼမ်ၸွမ်း။ ပေႃးမဵဝ်းၸိူင်ႉၼၼ် ႁဝ်းၵေႃႈယႃႇပေတူၺ်းၼႃႇ၊ ႁဝ်းယႃႇပေတူၺ်း။ ႁဝ်းလူဝ်ႇဢဝ်တၢင်းၵျေႃႇသႂ်ႇၸႂ်။ ပေႃးႁဝ်းမီးတၢင်းၵျေႃႇ ပေႃးၼႆၸိုင် ပၢႆးယူႇလီႁဝ်းၵေႃႈၶႅမ်ႉ၊ လၢပ်ႈႁဝ်းၵေႃႈလီ။ ပေႃးႁဝ်းမီးတၢင်းတုၵ်ႉၶၸႂ် တုၵ်ႉၶတူဝ်ၼႆႉ လၢပ်ႈၵေႃႈဢမ်ႇႁႅင်း၊ ပၢႆးယူႇလီၵေႃႈဢမ်ႇႁႅင်း။ ၵူၼ်းဢၼ်ႁႅင်းယႂ်ႇ ၵူၼ်းဢၼ်လၢပ်ႈလီၶဝ်ၼႆႉ ၶဝ်ဝႆႉၸႂ်ၵျေႃႇ၊ ဝႆႉၸႂ်ၵျေႃႇၸႂ်သိူဝ်း။ ၶဝ်မေႃ မိူၼ်ၼင်ႇ ၶဝ်မေႃဝႆႉၸႂ်ၼႆႉ မိူၼ်ႁိုဝ်ၼႆ မိူၼ်ၼင်ႇႁိူၼ်းႁူၵ်းလႄႈႁိူၼ်းလိူမ်ႈ။ ႁိူၼ်းႁဝ်းၼႆႉၵေႃႈ ပေႃးႁဝ်းပတ်းပႅတ်ႈယုၵ်းယၵ်းမၼ်း ၵူႈဝၼ်းၵူႈဝၼ်းၼႆႉ ႁိူၼ်းႁဝ်းၵေႃႈလိူမ်ႈလီ။ ႁိူၼ်းႁဝ်းၼႆႉ ပေႃးႁဝ်းၶၢၼ်ႉပတ်းၼႃႇ ယုၵ်းယၵ်းၼမ်ပေႃးၼႆ ၵႂႃႇတၢင်းလႂ်ၵေႃႈ ဢမ်ႇမီးတီႈယဵပ်ႇ ဢမ်ႇမီးတီႈယၢင်ႈ၊ ယုၵ်းယၵ်းပေႃးဝိူဝ်ႇၵႂႃႇသဵင်ႈပေႃးၼႆ ပိူၼ်ႈဝႃႈႁိူၼ်းႁူၵ်း။ ပေႃးႁိူၼ်းႁူၵ်း လၢပ်ႈၵေႃႈဢမ်ႇမီး၊ ၸဝ်ႈႁိူၼ်းၵေႃႈ ၸႂ်သုၵ်ႉသၵ်ႉ။ ပေႃးၸိူင်ႉၼၼ် ႁဝ်းတူၺ်းႁိူၼ်းႁဝ်းၵေႃႈလီ၊ ႁိူၼ်းႁဝ်းၼႆႉ ႁႂ်ႈမူတ်းသႂ်တႃႇသေႇ၊ ၵူႈၸွၵ်းၵူႈၸဵင်ႇ ႁႂ်ႈမီးလွင်ႈမူတ်းသႂ်။ ပေႃးႁိူၼ်းႁဝ်းမူတ်းသႂ် ၸႂ်ႁဝ်းၵေႃႈၵျေႃႇ၊ ပေႃးၸႂ်ႁဝ်းၵေႃႈၵျေႃႇ လၢပ်ႈႁဝ်းၵေႃႈလီ။ မၼ်းမိူၼ်ၵၼ် လွင်ႈဝႆႉၸႂ်ၵျေႃႇ လွင်ႈဝႆႉၸႂ်ၵျေႃႇၸႂ်သိူဝ်း တေပဵၼ်ၵူၼ်းမီးလၢပ်ႈလီ။ မိူဝ်ႈၼႆႉ ဢၼ်ပေႃႈမႄႈပီႈၼွင်ႉမႃးသင်ႇဝႆႉ မၢၵ်ႇၼမ်ႉတဝ်ႈၼၼ်ႉ မႃးႁွတ်ႈယဝ်ႉၶႃႈ ၼႆၶႃႈ။ ပေႃႈမႄႈပီႈၼွင်ႉၸိူဝ်းမႃးသင်ႇဝႆႉၼႃႇ မၢၵ်ႇၼမ်ႉတဝ်ႈ ပီၼႆႉၼႆႉ လုင်းသြႃႇတေဢဝ် ၼိုင်ႈလုၵ်ႈၼႆႉ 680 ၼႃႇ၊ 68 ဢဝ် 68၊ 680 ၼိုင်ႈလုၵ်ႈၼႆႉၼႃႇ။ လုင်းသြႃႇသိုဝ်ႉမႃးၼႆႉ ပဵၼ်မၢၵ်ႇၼမ်ႉတဝ်ႈ ယူဝ်းယူဝ်း၊ ၵူၺ်းၵႃႈ လုင်းသြႃႇမႃးသၢင်ႈၸႂ် ယဝ်ႉၵေႃႈ မႃးတႅမ်ႈၵႃႇထႃႇသႂ်ႇ ၶျႃႉဢၢင်းသႂ်ႇ။ ၼႂ်းဢၢင်းၼႆႉ ပဵၼ်ဢၢင်းၸဝ်ႈသြႃႇ ၸဝ်ႈသြႃႇလူင်ၼႃႇ ၸဝ်ႈသြႃႇလူင်ဝႃႇယႃႇမ။ ဢၢင်းၼႆႉ ၼႂ်းဢၢင်းၼႆႉ မီးၵႃႇထႃႇ ႁႄႉၽေးၶဵၼ်ၼႃႇၶႃႈ။ ၵႃႇထႃႇႁႄႉၽေးၶဵၼ် ဢသုပႃႇၵႃႇမုၼႃႇ ဢသုပႃႇၵႃႇမု မီးႁႃႈတူဝ်ၼႃႇ ဢသုပႃႇၵႃႇမု မီးႁႃႈတူဝ်။ ၵူၺ်းၼႃႇ ၼႂ်းဢၢင်းၼႆႉၶိုၼ်း မၼ်းပဵၼ်ဢၢင်း ၵျွၵ်းၶဝ်ႈၵျွၵ်းဢွၵ်ႇၼႃႇ ၵႂႃႇၸွမ်းလွၵ်းမၼ်း လႄႈ လႆႈၶိုၼ်းတႅမ်ႈဝႃႈ မုၵႃႇပႃႇသုဢ မုၵႃႇပႃႇသုဢ ၼႃႇ မုၵႃႇပႃႇသုဢ ယဝ်ႉၵေႃႈ ၶိုၼ်းတႅမ်ႈ ဢသုပႃႇၵႃႇမု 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 ၶိုၼ်းတႅမ်ႈႁႂ်ႈၼႆ။ ဢၢင်းၼႆႉ တႅမ်ႈၵျွၵ်းၵႂႃႇၵျွၵ်းမႃး ၵျွၵ်းၵႂႃႇၵျွၵ်းမႃး ယဝ်ႉၵေႃႈ ပဵၼ်ဢၢင်းပႅတ်ႇလွၵ်း ၸထပဝ ပွင်ႇဝႃႈ ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၸထပဝ ၸထပဝ ယဝ်ႉၵေႃႈ ၶိုၼ်းတႅမ်ႈပိၼ်ႈၽူၼ် ဝပထၸ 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 ႁဵတ်းၼႆ တႅမ်ႈၵႂႃႇတႅမ်ႈမႃး။ ပေႃးတႅမ်ႈၵႂႃႇတႅမ်ႈမႃးယဝ်ႉၼႆ ၶိုၼ်း ဢၼ်လုၵ်ႉဢဝ်ၼႂ်းၵၢင်ဢွၵ်ႇ ၼႂ်းၵၢင်ဢၢင်းၶိုၼ်းဢွၵ်ႇၵႂႃႇ ဢၼ်ႇတရႃႇယေႃး ဝိၼသၼ်ႇတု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 ။ ၵမ်းၼႆႉ ၶိုၼ်းတႅမ်ႈပိၼ်ႈၽူၼ် ဝိၼသၼ်ႇတု ဢၼ်ႇတရႃႇယေႃး ဝိၼသၼ်ႇတု ဢၼ်ႇတရႃႇယေႃး ဝိၼသၼ်ႇတု ဢၼ်ႇတရႃႇယေႃး ႁဵတ်းၼႆ တႅမ်ႈၵႂႃႇတႅမ်ႈမႃး။ မိူဝ်ႈပီၵၢႆ လုင်းသြႃႇ ႁဵတ်းလူင်းၵႂႃႇ ၶၢႆလီၵျႃႉ ႁဵတ်းၵေႃႈမီး ပီႈၼွင်ႉတၢင်းမိူင်းၵုတ်ႈပုၼ်ႉဝႃႈ ၶဝ်ယွၼ်းမႃး ႁဝ်းၶႂ်ႈလႆႈၵႃႇထႃႇလုင်းသြႃႇ လုင်းသြႃႇႁေႃးပၼ်ဢိတ်းၼႆ လႆႈၶိုၼ်းႁေႃးပၼ်ထႅင်ႈဝၼ်း။ မိူဝ်ႈၼႆႉတႄႉ ၶႃႈႁေႃးပၼ်ၵမ်းလဵဝ်ၼႃႇ ၶႃႈႁေႃးပၼ်ၵမ်းလဵဝ်။ ပေႃးၽႂ်မီးမၢၵ်ႇၼမ်ႉတဝ်ႈ ပီႈၼွင်ႉမိူင်းၵုတ်ႈ မိူင်းၵွင်း မိူင်းယၢင်း ၵမ်ႈၽွင်ႈယူႇမျၢတ်ႉၵျီးၼႃးၼႃႇ ပီႈၼွင်ႉတႆးတၢင်းပုၼ်ႉ ၶဝ်ယူႇတၢင်းမိူင်းၵုတ်ႈပုၼ်ႉၼႃႇ ၶဝ်သူင်ႇၼႃႇ ၶဝ်ထူဝ်းမႃးထၢမ်လုင်းသြႃႇ။ မိူဝ်ႈၼႆႉ လုင်းသြႃႇၵေႃႈႁဵတ်း ဢၼ်မိူဝ်ႈဝႃး ဝၼ်းတႅမ်ႈတႄႉ မိူဝ်ႈဝႃးတႅမ်ႈ မိူဝ်ႈၽုၵ်ႈၵေႃႈတေတႅမ်ႈထႅင်ႈ မိူဝ်ႈၽုၵ်ႈဝၼ်းထုၼ်း ဢၼ်တႅမ်ႈဝၼ်းထုၼ်းၼႃႇ ပေႃးတႅမ်ႈ ယဝ်ႉၵေႃႈ ပေႃးတႅမ်ႈယဝ်ႉၵေႃႈ ဢဝ်ၵႃႇထႃႇၼႆႉပဝ်ႇ 37 ၵမ်းၼႃႇ 37 ၵမ်း ၶိုၼ်းဢဝ်ၵႃႇထႃႇၼႆႉပဝ်ႇ 37 ၵမ်း တီႈၸိၵ်းမၢၵ်ႇၼမ်ႉတဝ်ႈၼႆႉ တီႈၸိၵ်းၼႆႉ မၼ်းၽုၺ်ႇလႆႈၶႃႈၼႆႉ ၽုၺ်ႇလႆႈၶႃႈ။ ဢၼ်ၼႆႉ ၽုၺ်ႇလႆႈ ၽုၺ်ႇလႆႈ ပိၵ်ႉလႆႈ ၽုၺ်ႇလႆႈ ပိၵ်ႉလႆႈ မၼ်းမီးၽႃဢုတ်းႁႄ။ ယဝ်ႉၵေႃႈ တီႈၸိၵ်း တီႈလဵၵ်ႉလဵၵ်ႉၼႆႉ မီး 15 24 36 78 ၼႆႉ တီႈၸိၵ်းၼႆႉၼႃႇ။ တၢင်းၵူၼ်ႈၼႆႉ တေတႅမ်ႈလိၵ်ႈတႆးဝႆႉဝႃႈ တၢင်းၵူၼ်ႈၵေႃႈ ဢမ်ႇၸႂ်ႈ တီႈဢၼ်ဢိုင်ယႂ်ႇယႂ်ႇၼႆႉၼႃႇ တီႈဢိုင်ယႂ်ႇယႂ်ႇၼႆႉဝႃႈ မၢၵ်ႇၼမ်ႉတဝ်ႈ တမ်းဝႆႉ ၼိူဝ်ႁူဝ် ၽၵ်းတူ လီတႄႉတႄႉ ၼႆႉ ၼႆႉပဵၼ်လိၵ်ႈတႆးၵေႃႈပႃး တႅမ်ႈဝႆႉၸိူင်ႉၼႆ။ ဢၼ်ၼႆႉ ၽႂ်လႄႈသိုဝ်ႉၵႂႃႇၵေႃႈ မီးၵႂၢမ်းလပ်ႉသင်ဢႃႉ ၼႃႇ မီးၵႂၢမ်းလပ်ႉသင်ဢႃႉ။ လိူဝ်တႄႉဝႃႈ ပဵၼ်သြႃႇ ပီႈၼွင်ႉ သြႃႇပီႈသြႃႇၼွင်ႉ ဢဝ်ၵႂႃႇႁဵတ်း ၸုၵ်း ဢိတိပိသေႃး 37 ဢိပႅတ်ႇၵမ်း 37 ယဝ်ႉၵေႃႈ ၵႃႇထႃႇႁဝ်းတႅမ်ႈသႂ်ႇၼႆႉ 37 ယဝ်ႉၵေႃႈ တၢင်ႇသိၵ်ႉထီႇ 37 ၼႃႇ။ ပေႃး ပေႃးတၢင်ႇသိုၵ်းထီႉ 37 ယဝ်ႉၵေႃႈ သၢင်ႈၸႂ်ႁေၵေႃႈ ဢဝ်ပၼ်ပီႈၼွင်ႉပူႇၸေႃႇ ပူႇၸေႃႇၵေႃႈ တမ်းဝႆႉၼိူဝ်ႁူဝ်ၽၵ်းတူ ႁူဝ်ၽၵ်းတူ။ ပေႃးႁူဝ်ၽၵ်းတူၽႂ် တီႈမၼ်းသိုဝ်ႈၵၼ်ၼၼ်ႉၼႃႇ ပိူၼ်ႈတမ်းဝႆႉၸိူင်ႉၼႆ မၼ်းၵႄႈၶႆလႆႈ ၽေးၵူႈမဵဝ်းမဵဝ်း။ ၵႂၢမ်းပႃႇလိၼႆႉ ဢၼ်ႇတရႃႇယေႃးၼႆႉ ၽေးတင်းသဵင်ႈ ဢၼ်ႇတရႃႇယေႃးၼႆႉ ဝိၼသၼ်ႇတုၼႆႉ ၽေးၼႆႉ လူႉလႅဝ်ၵႂႃႇသဵင်ႈသဵင်ႈၼႆဝႃႇ။ ၵႂၢမ်းတႆးၼႆႉဝႃႈ ဢၼ်ႇတရၢႆး ဢၼ်ႇတရၢႆးၼႆႉၼႃႇ ၽေးၼႆႉၼႃႇ ဢၼ်ႇတရၢႆးၼႆႉ ပိူၼ်ႈႁွင်ႉဝႃႈၽေး။ ဢၼ်ႇတရႃႇယေႃးၼႆႉ ဢၼ်ႇတရၢႆးတင်းသဵင်ႈ။ ဝိၼသၼ်ႇတု ႁႂ်ႈမၼ်းလူႉလႅဝ် ႁၢႆလၢႆသဵင်ႈသဵင်ႈ ယၢၼ်ႇသူႇတင်းသဵင်ႈ ၽေးတင်းသဵင်ႈၼၼ်ႉၼႃႇ။ ဢၼ်ႇတရႃႇယေႃး ဢၼ်ႇတရၢႆးတင်းသဵင်ႈ ၽေးၶဵၼ်တင်းသဵင်ႈၸိူဝ်းၼၼ်ႉ။ ဝိၼသၼ်ႇတု ႁႂ်ႈလူႉလႅဝ် သဵင်ႈသဵင်ႈ ဝႃႈၼႆဝႃႇ ၵႂၢမ်းတႆးႁဝ်း။ ၵႃႈပဵၼ်ၽေးတင်းသဵင်ႈၼႃႇ မၼ်းပဵၼ်ၽေးသေမဵဝ်း။ ပေႃးဢဝ်မၢၵ်ႇၼမ်ႉတဝ်ႈဝႆႉၼႆၼႃႇ ၼႂ်းၵျၢမ်းၶႄႇ ၼႂ်းလိၵ်ႈၶႄႇ သရႃႇၶႄႇ သရႃႇႁဝ်းၼႆႉ သမ်ႉဝႃႈ ဢဝ်မၢၵ်ႇၼမ်ႉတဝ်ႈဝႆႉတီႈႁူဝ်ၽၵ်းတူၼႆႉ ပေႃးႁဝ်းၵႂႃႇတၢင်းၼွၵ်ႈမႃး ႁဝ်းၵႂႃႇတၢင်ႇတီႈတၢင်ႇတၢင်းမႃး ပေႃးမဵဝ်းဢမ်ႇလီမႃးၸွမ်းႁဝ်း ပေႃးၼႆၸိုင် မၢၵ်ႇၼမ်ႉတဝ်ႈၼႆႉ မၼ်းၵိၼ်ပႅတ်ႈၵမ်းလဵဝ်ၶႃႈဢႃႈ၊ ၵိၼ်ပႅတ်ႈမဵဝ်းဢမ်ႇလီၼၼ်ႉၼႃႇ၊ ၵိၼ်ပႅတ်ႈဢႃႈ။ ၵမ်းၼႆႉ ပေႃးဝႃႈႁဝ်းဢမ်ႇလႆႈၵႂႃႇလႂ် ယူႇၵႃႈႁိူၼ်းႁဝ်း ပေႃးပိူၼ်ႈႁဵတ်းသႂ်ႇပယောၵ ပေႃးၼႆၵေႃႈ မၢၵ်ႇၼမ်ႉတဝ်ႈၼႆႉသမ်ႉ ပေႃးပိူၼ်ႈႁဵတ်းမႃး မဵဝ်းဢမ်ႇလီၼႆသမ်ႉ ၵိၼ်ပႅတ်ႈမူတ်းမူတ်းၶႃႈဢႃႈ။ မၼ်းၵိၼ်ၶဝ်ႈၵႂႃႇၼႂ်းဢုမ်မၢၵ်ႇၼမ်ႉတဝ်ႈ ၽီၼၼ်ႉၼႃႇ ၽီမၢၵ်ႇၼမ်ႉတဝ်ႈၼႆႉ ၵိၼ်ပႅတ်ႈ။ ယဝ်ႉၵေႃႈ ၵႃႈပဵၼ်ၽေးတင်းသဵင်ႈ ဢၼ်တီႈဢမ်ႇလီတင်းသဵင်ႈၼႆႉ ဢၼ်ႁဝ်းဢမ်ႇႁူႉဢမ်ႇႁၼ် မိူဝ်ႈၶမ်ႈၼႂ်ၶိုၼ်းၼႃႇ ႁဝ်းၼွၼ်းလပ်းယူႇၵေႃႈ ပေႃးၽေးမႃး မၢၵ်ႇၼမ်ႉတဝ်ႈၼႆႉ မၼ်းၵိၼ်ပႅတ်ႈၵမ်းလဵဝ်ၶႃႈ။ မၢၵ်ႇၼမ်ႉတဝ်ႈၼႆႉၵေႃႈ ၵိၼ်ပႅတ်ႈ မဵဝ်းဢမ်ႇလီၼၼ်ႉၼႃႇ ၼႃႇ။ ယဝ်ႉၵေႃႈ ၸင်ႇဝႃႈ ၵူၼ်းဢၼ်ဢဝ်မၢၵ်ႇၼမ်ႉတဝ်ႈ တမ်းဝႆႉၼိူဝ်ႁူဝ်ၽၵ်းတူၼႆႉ လိူဝ်သေဝႃႈ ယူႇလီၵိၼ်ဝၢၼ်ယဝ်ႉသမ်ႉ လၢပ်ႈလီၸွမ်းၼႆၶႃႈဝႃႈ၊ လၢပ်ႈလီၸွမ်း။ မၢၵ်ႇၼမ်ႉတဝ်ႈၼႆႉသမ်ႉ ၵေႃႉလႂ်ၵေႃႉၵႆႇၼႆႉ မၼ်းပၼ်လၢပ်ႈၶႃႈဝႃႈ။ ၼႂ်းသြႃႇၶႄႇ ဢၼ်သွၼ်ႁဝ်းၶႃႈၼႆႉ ဝႃႈ ပေႃးဝႃႈ မၢၵ်ႇၼမ်ႉတဝ်ႈၼႆႉ ႁႄႉၽေး ႁႄႉယၢၼ်ႇသူႇၵူႈမဵဝ်း သေယဝ်ႉၵေႃႈ ၶိုၼ်းၵိၼ်ပႅတ်ႈမဵဝ်းဢမ်ႇလီ ဢၼ်တေမႃးပၼ်ၽေးၵူၼ်းၼႂ်းႁိူၼ်းသေဢမ်ႇၵႃး သမ်ႉၶိုၼ်းၶၢႆႉဢွၵ်ႇမႃးပၼ်ၸူၵ်ႈပၼ်လၢပ်ႈ ပၼ်လၢပ်ႈသပ်ႉပၵႃႇဝႆႉ ၵူႈဝၼ်းဝၼ်း ၵူႈၶိင်ႇၶိင်ႇ ၵူႈၶၢဝ်းယၢမ်း ႁဵတ်းၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၵ်ႇၼမ်ႉတဝ်ႈၼႆႉ မၼ်းပဵၼ်ဢၼ်လီတႄႉတႄႉၼႆဝႃႇ။ ၵႄႈၶႆလႆႈၵူႈမဵဝ်း။ ၽၵ်းတူသိုဝ်ႈၵၼ်ၵေႃႈ ပိူၼ်ႈသႂ်ႇ၊ ၽၵ်းတူသိုဝ်ႈၶူႈလႆၵေႃႈ ပိူၼ်ႈသႂ်ႇ၊ ၽၵ်းတူတေႃႇတၢင်းၽႄၵေႃႈ ပိူၼ်ႈသႂ်ႇ။ ယဝ်ႉၵေႃႈ ပေႃးပိူၼ်ႈဢဝ်ဢၼ်လႅမ်လႅမ် ဢၼ်လႅမ်လႅမ် ႁႂ်ႈၸီႉမႃးၸူးႁိူၼ်းႁဝ်းၼႆႉ ႁိူၼ်းႁဝ်းၼႆႉ လႅဝ်တင်းႁိူၼ်းၼႆဝႃႇ၊ လႅဝ်တင်းႁိူၼ်း။ ပေႃးဝႃႈ ပေႃးမီးမၢၵ်ႇၼမ်ႉတဝ်ႈၼႆသမ်ႉ မၼ်းလႅဝ်လႆႈၼႃႇ၊ ပိူၼ်ႈၸီႉမႃးၵေႃႈ ဢမ်ႇတိူဝ်ႉႁဝ်းလႆႈ ႁဵတ်းၼႆၼႃႇ။ ၼႂ်းၵျၢမ်းၼႆႉ တႅမ်ႈဝႃႈ ဢၼ်လီၵူဝ်လိူဝ်ပိူၼ်ႈၼႆႉ လဵၵ်းလႅမ် မႆႉလႅမ် ႁွၵ်ႇလႅမ် မဵဝ်းဢၼ်ပၢႆလႅမ်လႅမ် ဢမ်ႇၼၼ်ၵေႃႈ ပႅၵ်ႇမၼ်းၼႃႇ၊ ပႅၵ်ႇမၼ်းၼႆႉ ပိူၼ်ႈႁဵတ်းလႅမ်လႅမ်ၼႃႇ ပၢႆပႅၵ်ႇမၼ်းၼႆႉၼႃႇ။ ယဝ်ႉပိူၼ်ႈၵေႃႈ ယူႇတီႈလွႆသုင်သုင်ႁေ ၸီႉသႂ်ႇ သိုဝ်ႈသႂ်ႇဢီႈသင်ၵေႃႈ ဢၼ်ၼၼ်ႉၵွႆၼႆဝႃႇ။ ဢမ်ႇလိူဝ်သေတပ်ႉသိုၵ်းၼႆဝႃႇ၊ တပ်ႉသိုၵ်းယၢၼ်ႇသူႇၼႆႉ ပေႃးဝႃႈယၢၼ်ႇသူႇၼႆႉ မီးၵႃႈပုၼ်ႉ ႁဝ်းႁၼ်ဝႃႈ တပ်ႉမီးၼၼ်ႉၼၼ်ႉၼႆႉ၊ ႁဝ်းႁၼ်ဝႃႈ တပ်ႉမီးၵႃႈၼၼ်ႉၼၼ်ႉၼႆႉ၊ ႁဝ်းသမ်ႉၵႂႃႇယူႇတီႈလွႆဢၼ်သုင်လိူဝ်မၼ်းသေလႄႈ ဢဝ်ပႅၵ်ႇမၼ်းၼႆႉၼႃႇ၊ ဢဝ်ပႅၵ်ႇမၼ်းမၼ်းၼႆႉ ႁဵတ်းၸိူင်ႉ ႁဵတ်းလႅမ်လႅမ်ႁေၵေႃႈ ပၵ်းသိုဝ်ႈၸီႉသႂ်ႇတပ်ႉမၼ်းၼႃႇ။ ၶဝ်ႁေၶိုၼ်းတပ်ႉၼၼ်ႉ ပဵၼ်ႁၢမ်းပႅတ်ႈၵႂႃႇတင်းတပ်ႉၶႃႈဝႃႈ။ ဢၼ်ၼႆႉၵေႃႈ လီၵူဝ်ၸႃႉၼႃႇ လေႃးၵၼႆႉၼႃႇ။ ဢၸၢင်ႈဝႃႈ ပိၺ်ႇၺႃႇလေႃးၵၵေႃႈ မၼ်းမီးၼမ်ၼႃႇၼေႃႈ၊ မၼ်းမီးၼမ်ၼႃႇ။ ၼိုင်ႈႁဵၼ်းႁူႉလိုၵ်ႉလူင်းၼႃႇ ၼိုင်ႈၶႅၼ်းႁူႉၼမ် ယင်းဢမ်ႇမီးဝၼ်းႁူႉသဵင်ႈလႆႈၶႃႈ။ ႁဝ်းၶႃႈႁူႉၼႆဢိတ်း ဢၼ်ပိူၼ်ႈႁူႉလိူဝ်ႁဝ်းသမ်ႉ မီးထႅင်ႈတင်းၼမ်ၼႃႇ။ ႁဝ်းၶႃႈဝႃႈ ႁဝ်းၶႃႈႁူႉဢိတ်း ပိူၼ်ႈသမ်ႉႁူႉၼမ်လိူဝ်ႁဝ်း။ ႁဝ်းဝႃႈလွႆၼႆႉသုင်ၼႆ လွႆဢၼ်သုင်လိူဝ်ႁဝ်းသမ်ႉမီးထႅင်ႈ။ ႁဝ်းဝႃႈၼမ်ႉၼႆႉယႂ်ႇ ၼမ်ႉမၼ်းယႂ်ႇသေသမ်ႉမီးထႅင်ႈ။ ႁဝ်းဝႃႈတီႈၼႆႈလိုၵ်ႉယဝ်ႉ ဢၼ်လိုၵ်ႉသေၼႆႉသမ်ႉမီးထႅင်ႈၼႃႇ။ ပိင်ႇၺႃႇၼႆႉမၼ်းဢမ်ႇသဵင်ႈလႆႈ လၢတ်ႈၼႄၵၼ်ၵေႃႈဢမ်ႇသဵင်ႈလႆႈ ႁဵၼ်းႁူႉၵေႃႈဢမ်ႇမီးဝၼ်းတိူၵ်ႈ လူဝ်ႇလႆႈႁဵၼ်းတိၵ်းတိၵ်း ႁဵၼ်းတိၵ်းတိၵ်း တေႁူႉတိၵ်းတိၵ်း။ လွင်ႈလေႃးၵၼႆႉ မၼ်းၸွႆႈႁႂ်ႈၵူၼ်းႁဝ်းၶႃႈၼႆႉ ယူႇလီၵိၼ်ဝၢၼ် လွတ်ႈၽေး မီးၵၢၼ်ငၢၼ်းလီ။ ႁဝ်းၶႃႈဢမ်ႇဢၢမ်း ႁဝ်းၶႃႈတေလၢတ်ႈၼႄသူၸဝ်ႈၼႃႇ။ ပေႃးၼႂ်းဢေးသျႃးဢၶၼေးႁဝ်းၼႆႉၼႃႇ ဢေးသျႃး မိူင်းဢေးသျႃးႁဝ်းၼႆႉၼႃႇ လွင်ႈပေႇတၢင်ႇၵလႃးၼႆႉ ၶႄႇၶဝ်ၵေႃႈၼဵတ်းၼႃႇ ၶႄႇၶဝ်ၵေႃႈၼဵတ်းဢႃႇ ၼႃႇ ၶႄႇၶဝ်ၵေႃႈၼဵတ်း လွင်ႈပေႇတၢင်ႇၵလႃး လွင်ႈႁဵတ်းလေႃးၵ မိူၼ်ၸိူင်ႉဝႃႈ ၶဝ်တေၵႂႃႇယူႇဝၢၼ်ႈၼႆႉၼႆႉ ၶဝ်တေၵႂႃႇႁဵတ်းဝၢၼ်ႈမႂ်ႇၼႆႉ ၶဝ်တူၺ်းလွႆ တူၺ်းၼမ်ႉ သေၸင်ႇၵွႆႈယူႇၼႃႇ။ တေၵႂႃႇႁဵတ်းႁိူၼ်း တေႁဵတ်းဝၢၼ်ႈ တေႁဵတ်းမူႇဝၢၼ်ႈ တေတႄႇဝၢၼ်ႈတႄႇဝဵင်း တေႁဵတ်းၵျွင်း တေႁဵတ်းၵွင်းမူး ၵူႈၸိူဝ်ႉၸိူဝ်ႉၼႆႉ ၶဝ်ၵႂႃႇတူၺ်း ဢၼ်ႁိမ်းႁွမ်းဢၼ်လွႆ သၼ်လွႆၼႆႉပဵၼ်ၼၵႃးၶဝ်ဢႃႈ သၼ်လွႆၼႆႉ သၼ်လွႆၼႆႉ သၼ်ၼႆႉ ၸွင်ႇမၼ်းၶတ်းၵၼ် ၸွင်ႇမၼ်းတႅင်းၵၼ် ၽႂ်လႂ်ၵႂႃႇတႂ်ႈ ၽႂ်လႂ်ၵႂႃႇၼိူဝ်ၼႆႉ မၼ်းပဵၼ်တူဝ်ၼၵႃးၶဝ်ဢႃႈ ၶဝ်ဝႃႈ သၼ်လွႆၼႆႉ တေၵႂႃႇ ႁဵတ်းၼႆ ႁဵတ်းၼႆ ႁဵတ်းၼႆ။ ပေႃးႁဝ်းယူႇတူၺ်းတႄႉ ႁဝ်းဝႃႈ သၼ်လွႆယၢဝ်းၼႆၼေႃႈ၊ လွႆယၢဝ်း ၵွင်းယၢဝ်းၼႆ။ တႄႇဝႃႈ ဢဝ်သြႃႇၶႄႇ ပေႇတၢင်ႇၶႄႇဝႃႈၼႆ ၶဝ်ဝႃႈပဵၼ်သၼ်ၼၵႃးၼႃႇ၊ ၼၵႃးၼႆႉၵႂႃႇ ႁဵတ်းၼႆ ပဵၼ်သၼ်လွႆၵႂႃႇ။ ၵမ်းၼႆႉ ႁူဝ်သမ်ႉမီးၵႃႈလႂ် ႁၢင်သမ်ႉမီးတၢင်းလႂ်ၼႆ ၶဝ်တူၺ်းၶႃႈၼႃႇ။ သမ်ႉငွၵ်း သမ်ႉငွၵ်းၵႂႃႇတၢင်းလႂ်၊ လႅမ်သမ်ႉတမ်ၵႂႃႇတၢင်းလႂ် ၸိူင်ႉၼၼ်ၼႃႇ။ လႆႈတူၺ်းလွႆ တူၺ်းၼမ်ႉၼႃႇ။ ၼမ်ႉၼႆႉၵေႃႈ ၶဝ်တူၺ်းၼႃႇၶႃႈ ၼမ်ႉၼႆႉၼႃႇ။ မိူၼ်ၼင်ႇဝႃႈ ပေႃးၶဝ်ဝႆႈၼႆႉၼႃႇ ၶဝ်တေဝႃႈ ၼိုင်ႈ ဝႆႈၽႃႉ၊ သွင် ဝႆႈလိၼ်၊ သၢမ် ဝႆႈၵၼ်လႄႈၵၼ်ၼၼ်ႉၼႃႇ။ ၶႃႈၵေႃႈဝႆႈၸဝ်ႈ ၸဝ်ႈၵေႃႈဝႆႈၶႃႈ ၶႃႈၵေႃႈဝႆႈၸဝ်ႈ ၸဝ်ႈၵေႃႈဝႆႈၶႃႈ ဢၼ်ၼႆႉ ႁဝ်းသွင်ၵေႃႉ ဝႆႈၵၼ်ၼႃႇ။ ၵူၼ်းယိင်းၵူၼ်းၸၢႆးၵေႃႈဝႆႈၵၼ်၊ ဝႆႈ မၼ်းပဵၼ်ၽိင်ႈဢၼ်လီၼႃႇ ပဵၼ်ၽိင်ႈဢၼ်လီ။ ဢဝ်မႃးဢဝ်တူၺ်း ပေႃးမႃးတူၺ်းလွင်ႈယူႇလွင်ႈၵိၼ် တၢင်းဢၼ်ၶဝ်သွၼ်ပၼ်ႁဝ်းႁေ တၢင်းဢၼ်ႁဝ်းလႆႈၵႂႃႇလႄႇ တိင်ႇတိင်ႇႁေ ႁိူၼ်းဢၼ်ၶဝ်ႁဵတ်းမႅၼ်ႈမဵဝ်းယဝ်ႉၼႆ ႁဝ်းသမ်ႉၵႂႃႇတူၺ်းၼႆ ၸႂ်ႈတႄႉဢႃႈ ၶႅမ်ႉတႄႉၶႃႈ။ ပေႃးဝႃႈႁိူၼ်းဢၼ်ၶဝ်ၵႂႃႇႁဵတ်းမႅၼ်ႈမဵဝ်းယဝ်ႉၼႆ ႁဝ်းဝႃႈၵႂႃႇတူၺ်းလႄႈ ႁိူၼ်းလင်ၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼႆ ၶဝ်ဢမ်ႇၵႂႃႇၸွမ်းႁဝ်း ႁဝ်းၵႂႃႇတူၺ်းၵေႃႉလဵဝ် မၼ်းၵေႃႈၶႅမ်ႉ ၶႅမ်ႉၵူႈမဵဝ်းမဵဝ်းၶႃႈၼႃႇ။ လွင်ႈၵူၼ်းၼႂ်းႁိူၼ်းၼၼ်ႉ မႅၼ်ႈၵၼ် ႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၶတ်းၸႂ်ႁႃငိုၼ်း ႁင်းၽႂ်ႁင်းမၼ်း၊ ၶတ်းၸႂ်ႁဵၼ်းႁူႉပိင်ႇၺႃႇ ႁင်းၽႂ်ႁင်းမၼ်း၊ ယဝ်ႉၵေႃႈ ၶတ်းၸႂ်ပူၵ်းပွင်ၽဝ ႁင်းၽႂ်ႁင်းမၼ်း ၸိူင်ႉၼႆ မၼ်းၶႅမ်ႉၵူႈပၢႆးပၢႆးၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်း ပီႈၼွင်ႉၼႂ်းမိူင်းႁဝ်းၼႃႇ ပီႈၼွင်ႉၼႂ်းမိူင်းတႆးႁဝ်း လွင်ႈႁဵတ်းႁိူၼ်းၼႆႉ တိုၵ်ႉလူဝ်ႇထႅင်ႈတင်းၼမ်ၶႃႈၼႃႇ။ ပေႃးႁဝ်းမႃးတူၺ်း ၵျၢမ်းပိသုၵႃႇၼႃႇ ဢၼ်သြႃႇတႆးႁဝ်းတႅမ်ႈဝႆႉ ၵျၢမ်းပိသုၵႃႇမေႃႁိူၼ်း ပိသုၵႃႇမေႃမိုဝ်းၼေႃႈ ဢမ်ႇၼၼ်ၵေႃႈ ၼႂ်းလေႃးၵီႇသိပ်းပၢမ်ႇၸိူဝ်းၼႆႉ လေႃးၵီႇပွင်းၶျုၵ်ႈၸိူဝ်းၼႆႉ လွင်ႈႁဵတ်းႁိူၼ်း ၼႂ်းၵျၢမ်းပိုၼ်းလေႃးၵ ဢၼ်သြႃႇပၢၼ်းသႅင်း ဝၢၼ်ႈၸိင်းမိူင်းၼွင် တႅမ်ႈၶဝ်ၸိူဝ်းၼႆႉ ၶဝ်ၸဝ်ႈလၢတ်ႈဝႃႈ လိၼ်လိူင် ပေႃးႁဵတ်းႁိူၼ်း တေပဵၼ်ၼႆ၊ လိၼ်လမ် ပေႃးႁဵတ်းဝၢၼ်ႈ ႁဵတ်းမိူင်း ႁဵတ်းႁိူၼ်း တေပဵၼ်ၼႆ၊ လိၼ်ၸိူင်ႉၼႆ တေပဵၼ်ၸိူင်ႉၼႆၼႃႇ ၶဝ်လၢတ်ႈၸိူင်ႉၼၼ်။ ၶဝ်လၢတ်ႈ ၼိုင်ႈ လိၼ်ၼႃႇ၊ ယဝ်ႉၵေႃႈ ထႅင်ႈမဵဝ်းၼႆႉ ၵႂႃႇတိူင်ႇ ယဝ်ႉၵေႃႈ ၶုတ်းဢဝ်လိၼ်ၼႆႉ မႃးၸင်ႈတူၺ်း၊ ယဝ်ႉၵေႃႈ မီးၵႂၢမ်းဢၵျူဝ်းႁွင်ႉၵႂႃႇ လွၵ်းလၢႆးႁဵတ်းႁိူၼ်း။ ဢၼ်ၸိူဝ်းၼႆႉၼႆႉ ၶဝ်ၸဝ်ႈတႅမ်ႈဝႆႉတႄႉ ၵျေးၸူးယႂ်ႇထူၼ်ႈၼေႃႈ ၶႅမ်ႉထူၼ်ႈၼေႃႈ ပဵၼ်ဢၶေႇၶၢမ်ႇသလႃႇႁဝ်းၼႃႇ ၼႃႇ။ ၵူၺ်းၵႃႈ ႁဝ်းလူဝ်ႇႁဵၼ်းႁူႉ တေႃႈလဵဝ်ၼႆႉ ႁဝ်းလူဝ်ႇႁူႉ ႁဝ်းလူဝ်ႇပူၵ်းပွင် ဢၼ်ပဵၼ်သလႃႇ သလႃႇပီႈသလႃႇၼွင်ႉၼႆႉ လူဝ်ႇပူၵ်းပွင် ပိင်ႇၺႃႇတၢင်းႁူႉ ဢၼ်ၶိုတ်းၵၢပ်ႈမိူဝ်ႈလဵဝ်ၼႆႉသမ်ႉ ႁိူၼ်းၼႆႉၶဝ်သမ်ႉ လူဝ်ႇတူၺ်းသဝ်မၼ်း ၼႃႇ။ သဝ်ၼႆႉ ပေႃးမိူၼ်ၸိူင်ႉပီႈၼွင်ႉတႆးႁဝ်းႁဵတ်းၼၼ်ႉ မၼ်းတိုၵ်ႉၽိတ်းဝႆႉၶႃႈဢေႃႈ၊ မၼ်းၽိတ်းဝႆႉၶႃႈဢေႃႈ။ ပေႃးဝႃႈ ဢၼ်သဝ်ဢၼ်တီႈလီၼႆႉၶႃႈၼႃႇ မၼ်းတေလႆႈၵူမ် မိူၼ်ၸိူင်ႉသဝ်ၵျွင်းၶဝ်ဢႃႈ။ ပေႃးၵူမ်ၼႆႉ ပဵၼ်ထၢတ်ႈၶမ်းၶႃႈၼႃႇၼေႃႈ။ ပေႃးၵူမ်ၼႆႉ ပဵၼ်ထၢတ်ႈၶမ်း။ သဝ်ၵူႈသဝ်ၼႆႉ ၼႂ်းၵျၢမ်းသလႃႇတႆးၼၼ်ႉ ၶဝ်ဢမ်ႇတႅမ်ႈဝႆႉ။ ၵူၺ်းၵႃႈ ပၢၼ်ပေႃႈႁဝ်းၶဝ်ၼႆႉ ၶဝ်ႁဵတ်းႁိူၼ်းၼႃႇ ႁဝ်းၶႃႈပဵၼ်လုၵ်ႈဢွၼ်ႇ။ ပေႃႈၶဝ်ႁဵတ်းႁိူၼ်းၼႆႉ မီးသဝ်သွင်မဵဝ်းၼႃႇ ႁိူၼ်းႁဝ်းၼႆႉၼႃႇ မီးသဝ်သွင်မဵဝ်း သဝ်သီႇၼႃႈ လႄႈ သဝ်ပႅတ်ႇၼႃႈ မီးသွင်မဵဝ်းၶႃႈ။ ၵူၺ်းၵႃႈ ဢၼ်ၶႅမ်ႉဢိတ်းၼႆႉ သဝ်ပႅတ်ႇၼႃႈ ၼႃႇ သဝ်ပႅတ်ႇၼႃႈၼႆႉ ၶႅမ်ႉဢိတ်း။ မၼ်းၵူမ်လီသေတႃႉၵေႃႈ မၼ်းမီးပႅတ်ႇၼႃႈ ဢၼ်ၼၼ်ႉၶႅမ်ႉဢိတ်း။ ႁဝ်းၶႃႈမႃးဝူၼ်ႉတူၺ်း ၼႂ်းပၢၼ်ပေႃႈၶဝ်ၼႃႇ ႁဵတ်းႁိူၼ်းပၢၼ်ႁဝ်းယူႇ မိူဝ်ႈႁဝ်းၵေႃႈလဵၵ်ႉ ၵေႃႈၼႆ သဝ်သီႇၼႃႈၼႆႉ ၽိတ်းဢႃႈ။ သဝ်သီႇၼႃႈတႄႉ ၽိတ်းဢႃႈ။ ပေႃးဝႃႈ ထၢၵ်ႇပဵၼ်သီႇၸဵင်ႇဝႆႉ ဢမႄးသဝ်ႁိူၼ်းၼႆႉ ၽိတ်း၊ ဢၼ်ၼၼ်ႉတႄႉ ၽိတ်းဢႃႈ။ ပေႃးဝႃႈ ဢၼ်လႅမ်လႅမ် မၼ်းမီးသီႇတၢင်းၵမ်းလဵဝ်ဢႃႈ ၼႃႇ။ ဢၼ်လႅမ်လႅမ် မၼ်းမီးသီႇတၢင်း။ ဢမဵဝ်းလႅမ်ၼႆႉ မၼ်းတႅင်းၵႂႃႇတၢင်းလႂ်ၵေႃႈ ၵေႃႉတၢင်း ၵေႃႉၵၼ်ယူႇတၢင်းလႅမ်ၼၼ်ႉ ၺႃးတႄႉတႄႉ ၺႃး မဵဝ်းၵေႃႈမဵဝ်းၶႃႈၼႃႇ ၼႃႇ။ ၸင်ႇဝႃႈ သဝ်ႁိူၼ်းၼႆႉတႄႉ မၼ်းပဵၼ်ဢၼ်ၵူမ်ၼႆႉ လီလိူဝ်ပိူၼ်ႈ ဢၼ်မူၼ်းမူၼ်းၼႆႉ ၵူမ်ၵူမ်မူၼ်းမူၼ်းၼႆႉ ၼႃႇ။ ပေႃးပဵၼ်သီႇၸဵင်ႇတႄႉ လူဝ်ႇလႆႈဢဝ် ႁႄႈမဵဝ်း ႁႄႈမဵဝ်း မႃးမႄးႁႂ်ႈပဵၼ်သဝ်ၵူမ် ၼႃႇ။ ၵူၺ်းၵႃႈ ပေႃးဝႃႈ ဢမ်ႇၸၢင်ႈႁႂ်ႈမႄး သလႃႇႁဝ်းဝႃႈ ဢမ်ႇၸၢင်ႈႁႂ်ႈမႄး သဝ်ၼႆႉ မၼ်းၼမ် တေႃႇတေမီးၸဵင်ႇလဵဝ်ဝႆႉ တိၵ်းဢွၵ်ႇမႃးၼႂ်းႁိူၼ်းၼႆႉ တႃႇသၢမ်ၸဵင်ႇၼႆႉ ၽင်ၶဝ်ႈၵႂႃႇၼႂ်းၽႃႁိူၼ်းဢဝ်ၼႃႇ။ ပေႃးၸိူင်ႉၼၼ်ၵေႃႈ ယႃႇႁႂ်ႈႁၼ် ဢၼ်လႅမ်လႅမ်ၼႃႇ ဢဝ်ပႄႇတူႇမႃးႁႄႉၵင်ႈပႅတ်ႈႁေ ဢဝ်ပႄႇတူႇ ဢဝ်တိုၵ်းၼႃႇ ဢဝ်တိုၵ်းသုင်သုင်မႃးႁႄႉပႅတ်ႈၼႃႇ ႁႄႉပႅတ်ႈ ယႃႇႁႂ်ႈႁၼ်သဝ်တူဝ်ၼၼ်ႉၼႃႇ။ ပေႃးႁႄႉပႅတ်ႈ ပေႃးဢဝ်တူႈ ဢဝ်ပႄႇတူႇ ဢဝ်မၢၼ်ႇ ဢဝ်တိုၵ်းၸိူဝ်းၼႆႉမႃးၶင် ၶင် ႁႄႉပႅတ်ႈၸိူဝ်းၼႆႉ မၼ်းၵေႃႈ တိူဝ်ႉၵူၼ်းၵေႃႈ ပဵၼ်ၽေးတေႃႇၵူၼ်း။ ၵူၺ်းၵႃႈ ပေႃးလႅမ်လႅမ်ႁႂ်ႈ ၼႂ်းႁိူၼ်းတႄႉ တိူဝ်ႉၵူၼ်း ၶိုၵ်ႉၵူၼ်း ၼႃႇ။ သမ်ႉထႅင်ႈႁဵတ်းႁိူၼ်း ပိူၼ်ႈႁဵတ်းဝႆႉတၢင်းၼႃႈၶႅမ်ႉဢဝ်ဝႃႈ ပဵၼ်ႁိူၼ်းၶႅမ်ႉဢႃႈ ႁိူၼ်းၼႆႉၶႅမ်ႉဢႃႈ ပိူၼ်ႈႁဵတ်းပၼ် လၵ်ႉသမႃးၶဝ်ႁဵတ်းပၼ်ၼႃႇ ၶႅမ်ႉဢႃႈ။ ၵူၺ်းၵႃႈ ပေႃးယူႇၵႂႃႇယူႇမႃး သမ်ႉဝႃႈ သမိင်ႇသွႆး ၼႃႇ ၵူၼ်းတႆးႁဝ်းၵေႃႈဝႃႈ သမိင်ႇသွႆး သွႆးဢွၵ်ႇၵႂႃႇတၢင်းလင်ၼၼ်ႉၼႃႇ ဢၼ်ၼၼ်ႉၼႃႇ ၽိတ်းထူၼ်ႈထူၼ်ႈဢႃႈ ၽိတ်းတဵမ်တဵမ်ဢႃႈ။ ပေႃးဝႃႈ ပွင်ဝႅင်ႇၽၢႆႇၶႂႃ ႁိူၼ်းၼၼ်ႉပဵၼ်ႁိူၼ်းမႄႈမၢႆႈ၊ ပွင်ဝႅင်ႇၽၢႆႇသၢႆႉ ႁိူၼ်းၼၼ်ႉပဵၼ်ႁိူၼ်းပေႃႈမၢႆႈၵမ်းလဵဝ်။ ပေႃးဝႃႈႁဝ်းႁဵတ်းသမိင်ႇသွႆးၼႆႉ မၼ်းတေၸပ်းႁိူၼ်းႁဝ်းႁေ ၵေႃႈၵႂႃႇတၢင်းလင်ၼၼ်ႉ။ သင်ဝႃႈႁဝ်းလုၵ်ႉတီႈၼႃႈႁိူၼ်းၶဝ်ႈၼႃႇ ႁဝ်းလုၵ်ႉတီႈၼႃႈႁိူၼ်းၶဝ်ႈ ၼႃႈႁိူၼ်းၵၼ်ၼႆႉ ၽၢႆႇသၢႆႉမိုဝ်း ပဵၼ်ၽၢႆႇၽူႈယိင်း၊ ၽၢႆႇၶႂႃမိုဝ်း ပဵၼ်ၽၢႆႇၵူၼ်းၸၢႆး။ ပွင်ဝႅင်ႇၽၢႆႇၶႂႃမိုဝ်းၵေႃႈ ဢမ်ႇႁိုင်ၼၢၼ်း ၵူၼ်းၸၢႆးတၢႆဢႃႈ ၵိုတ်းမႄႈယိင်းၵႄႈႁိူၼ်းလင်ၼၼ်ႉ။ ပွင်ဝႅင်ႇၽၢႆႇသၢႆႉ ဢမ်ႇႁိုင်ၼၢၼ်းၼႃႇ မႄႈယိင်းၵေႃႈတၢႆဢႃႈ ၵူၼ်းၸၢႆးၼႆႉၵိုတ်းဝႆႉ။ တေပဵၼ်ႁိူၼ်းပေႃႈမၢႆႈ တေပဵၼ်ႁိူၼ်းမႄႈမၢႆႈၼႆႉ မၼ်း မိူဝ်ႈလၵ်ႉသမႃးၶဝ်ႁဵတ်းၼႆႉ ပိူၼ်ႈႁဵတ်းဝႆႉႁိူၼ်းသီႇၸဵင်ႇ ၶႅမ်ႉဢႃႈ။ ၵေႃႈပေႃးႁိုင်မႃးၼႆသမ်ႉ ဢလူဝ်ႇလူဝ်ႇၸဝ်ႈႁိူၼ်းသမ်ႉဝႃႈ လူဝ်ႇၵဵပ်းၶူဝ်း လူဝ်ႇႁဵတ်းသွင်ၽႆး လူဝ်ႇႁဵတ်းၼၼ်ႉႁဵတ်းၼႆႉ သမ်ႉတေႃႇႁင်းၵူၺ်းဢႃႈ မၼ်းၵေႃႈၽိတ်း။ ၼႃႇ ၽိတ်းႁေ ႁဵတ်းႁႂ်ႈၵူၼ်းၼႂ်းႁိူၼ်းၼႆႉၵေႃႈ လွင်ႈၽွမ်ႉၵၼ်ၵေႃႈဢမ်ႇမီး ယဝ်ႉၵေႃႈ ဢသၢၵ်ႈ မၼ်းတေၶႃႈၶိုၵ်ႉႁႂ်ႈတီႈတီႈ ႁႂ်ႈၼႆႉ ၶႃႈၶိုၵ်ႉဢသၢၵ်ႈ ၸင်ႇဝႃႈႁိူၼ်း ပေႃးဝႅင်ႇတၢင်းၼႃႈ မၼ်းၵေႃႈလႆႈယူႇၼႃႇ ပေႃးဝႅင်ႇတၢင်းလင် မၼ်းဢမ်ႇလႆႈလႃးလႃး ၽိတ်း။ မၢင်တီႈၵေႃႈသမ်ႉ လၵ်ႉသမႃးၶဝ်တိုၼ်းႁဵတ်းဝႆႉၼႃႇ လၵ်ႉသမႃးၶဝ်တိုၼ်းႁဵတ်းဝႆႉ ၶဝ် လၵ်ႉသမႃးမၢင်ၵေႃႉၼႆႉ ၶဝ်ပဵၼ်ၵူၼ်းမေႃမိုဝ်း မေႃမိုဝ်းႁဵတ်းႁိူၼ်းၶႅမ်ႉ ၵူၺ်းၵႃႈ ၶဝ်ဢမ်ႇႁူႉလေႃးၵ မၢင်ၵေႃႉၼႃႇ ၶဝ်ၵေႃႈႁဵတ်းပၼ်ႁႂ်ႈယဝ်ႉတူဝ်ႈၵႂႃႇႁေ ၶဝ်မိူဝ်းႁပ်ႉငိုၼ်းဢဝ်ၵေႃႈၵႂႃႇႁိူၼ်းၶႅမ်ႉဢႃႉ ၸဝ်ႈႁိူၼ်းၵေႃႈဢမ်ႇႁူႉ ၸဝ်ႈႁိူၼ်းၵေႃႈယူႇၵႂႃႇႁေၼၼ်ႉ ပေႃးႁိုင်မႃးပဵၼ်ၶိူၵ်ႈၸဝ်ႈႁိူၼ်းမႃး ၸင်ႇၵွႆႈၵူတ်ႉၸူးသလၢတ်ႇတူၺ်း ပဵၼ်ၼၼ်ပဵၼ်ၼႆ ၸင်ႇႁူႉဝႃႈပႅတ်ႈမႃး ထႅင်ႈ ႁိူၼ်းမၢင်တီႈၼႆႉ တိူမ်းမၼ်းၼႆႉၼႃႇ ၼိူဝ်ႁူဝ်ၼႆႉၼႃႇ မၼ်းပဵင်းၵၼ်ၶႃႈ ႁဵတ်းႁႂ်ႈလူမ်ႇၶိုၼ်ႈၵႂႃႇၼႆႉ ဢၼ်ၼႆႉၵေႃႈ ဢမ်ႇလီလႃးလႃးၵူၺ်း ဢမ်ႇလီတႄႉ ဢမ်ႇလီဝႃႈၼႆၼႃႇ ႁိူၼ်းႁဵတ်းဢမ်ႇလႆႈ ႁိူၼ်းလူမ်ႇၼႆႉ ၸႂ်ႈၵျွင်းလူင် ပေႃးပဵၼ်ၵျွင်းတေႁဵတ်းလႆႈၼႃႇ ၵျွင်းတေႁဵတ်းလႆႈ ၵျွင်းလူမ်ႇ တႄႇႁိူၼ်းလူမ်ႇၼႆႉ ႁဵတ်းဢမ်ႇလႆႈလႃးလႃး။ ၵိုတ်းထႅင်ႈတင်းၼမ်ၼႃႇ လွင်ႈႁဵတ်းႁိူၼ်းၼႆႉ ဢၼ်ႁဝ်းလႆႈလဵပ်ႈႁဵၼ်း တႄႉတႄႉဝႃႈဝႃႈ ၼင်ႇႁိုဝ်လႄႈ ဝၢၼ်ႈႁဝ်းမိူင်းႁဝ်း ပေႃးတေမီးတၢင်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းပိူၼ်ႈၼၼ်ႉၼႃႇ ပေႃးတူၺ်းၼႂ်းဢၼ်ႁဝ်းဝႃႈ မိူင်းဢေးသျႃးႁဝ်းၼႆႉ မိူင်းၶႄႇၵေႃႈၶိုၼ်ႈယႂ်ႇ မိူင်းသိင်ႇၵႃႇပူဝ်ႇၵေႃႈၶိုၼ်ႈယႂ်ႇ မိူင်းလဵၵ်ႉလဵၵ်ႉၵူၺ်း ၶဝ်ၼႆႉ ၶဝ်ယုမ်ႇၼႃႇလွင်ႈၼႆႉ ႁဵတ်းႁိူၼ်းၼႆႉ ၶဝ်ႁဵတ်း တူၺ်းတႄႉတႄႉဝႃႈဝႃႈၼႃႇ ၶဝ်ႁဵတ်းၶႅမ်ႉ ႁဵတ်းမႅၼ်ႈၸွမ်းၵျၢမ်းၼႃႇ ႁဵတ်းမႅၼ်ႈၸွမ်းၽိုၼ်ပေႇၽိုၼ်ၵျၢမ်းတႄႉတႄႉ ၶႃႈ ပီၵၢႆၶႃႈၵေႃႈဝႃႈ ႁိူၼ်းၼႆႉ ပေႃးၶႂ်ႈပဵၼ်သထေးၼႆႉ လူဝ်ႇႁဵတ်းႁင်းၵူၺ်း တီႈယူႇၼႆႉၼႃႇ ပေႃးတေၸူးဢၼ်ၵဝ်ႇၵဝ်ႇမီးဝႆႉတႄႉ ၵမ်ႈၼမ်ၼႆႉၽိတ်းၶႃႈဢေႃႈ။ မၼ်းပဵၼ်သထေးလႆႈ။ သထေးဢၼ်ဝႃႈၼၼ်ႉ မၼ်းတႄႉလေႃႇ တင်းဝၢၼ်ႈတင်းဝၢၼ်ႈ တင်းလၢႆလႄႈမီးၶႃႈ။ ဢၼ်ႁဝ်းဝႃႈ ၶဝ်ၶႅၼ်းၸႂ် ၶဝ်ပဵၼ်ၵူၼ်းမီးဢိူဝ်ႈ ဢၼ်ဝႃႈၼၼ်ႉ မၼ်းပဵၼ်လႆႈၵႃႈၼၼ်ႉၵူၺ်းၼႃႇ။ ၶႅၼ်းၸႂ် ဢၼ်ဝႃႈၵေႃႈ သၢၵ်ႈသႃႇလူမ်ၸႂ်ႁေ ၵူၼ်းမီး ဢၼ်ဝႃႈၵေႃႈ မၼ်းပဵၼ်ဝႃႈ ပဵၼ်ၸုင်ၵူၺ်းၼႃႇ မၼ်းပဵၼ်ၸႂ်သထေးလူး။ ပေႃးဝႃႈသထေး ဢၼ်ဝႃႈၼၼ်ႉ ငိုၼ်းၼႂ်းထၼႃးၶၢၼ်းပိူၼ်ႈၼႆႉ မီးပဵၼ်ႁဵင်လၢၼ်ႉၼႃႇ ၼၼ်ႉၼႃႇ ပိူၼ်ႈႁွင်ႉသထေး။ ဝၢၼ်ႈႁဝ်းမိူင်းႁဝ်းၼႆႉ လွင်ႈပၢႆသလိူဝ် လွင်ႈပၢႆးမၢၵ်ႈမီး မၢင်တီႈၼႆႉ ၽုၵ်ႇလႆႈ သမ်ႉဢမ်ႇမီးတီႈၶၢႆၼႃႇ။ မၢင်ပီၽုၵ်ႇပဵၼ် သမ်ႉဢမ်ႇမီးပိူၼ်ႈႁပ်ႉသိုဝ်ႉတႄႉတႄႉဝႃႈဝႃႈ ဢၼ်ၼႆႉၵေႃႈပၢဝ်ႉၼႃႇ ပၢႆးမၢၵ်ႈမီး ၸိူဝ်းၼႆႉၵေႃႈပၢဝ်ႉ။ ၵမ်းၼႆႉ ႁိူၼ်းၵူၼ်းသမ်ႉ မၢင်ၵေႃႉၼႆႉ မိူဝ်ႈတိုၵ်ႉႁဵတ်းတိုၵ်ႉႁႃၼႆႉသမ်ႉ ႁႃၶိုၼ်ႈႁဵတ်းၶိုၼ်ႈၼႃႇ မၢၵ်ႈမီးထူၼ်ႈဢႃႉ။ ၵမ်းၼႆႉသမ်ႉ ပေႃးမီးငိုၼ်းယဝ်ႉၼႆသမ်ႉ ၵႂႃႇႁဵတ်းႁိူၼ်းဢႃႉ။ ပေႃးၵႂႃႇႁဵတ်းႁိူၼ်းၼႆသမ်ႉ ဢမ်ႇလႆႈထၢမ်သြႃႇၼႃႇ ၵႂႃႇၸူးလၵ်ႉသမႃးၼႆႉ ႁဵတ်းပၼ် ပုင်ႇၸႃႇမဵဝ်းၼႆႉၼႆၼႃႇ။ ႁဵဝ်ႇၵေႃႈ ၵႂႃႇႁဵတ်းၽိတ်းတႄႉႁိူၼ်းၼႃႇ။ ပေႃးၵႂႃႇႁဵတ်းၽိတ်းၼႆၼႆႉ ငိုၼ်းဢၼ်ႁႃမႃး ၶၢဝ်းတၢင်းႁိုင်ၼၼ်ႉ ပေႃးႁဵတ်းႁိူၼ်းလင်ၼၼ်ႉ ႁိုင်ယဝ်ႉၼႆ ဢမ်ႇတၼ်းထိုင်တၼ်းၼၼ်ႉၵေႃႈ ယွမ်းလူင်း ယွမ်းလူင်း ယွမ်းလူင်းႁႂ်ႈၼႆႉ ငိုၼ်းၼႆႉမၼ်းတူဝ်ႈ ဢမ်ႇတွၼ်းၼေႃႈႁေ ႁဵတ်းၼႆၵေႃႈ ပေႃးႁဵတ်းႁိူၼ်းၽိတ်းၵေႃႈ ယွမ်းလူင်းတိၵ်းတိၵ်းဢႃႉ။ ႁၢမ်ႈထႅင်ႈမဵဝ်းၼႃႇ ႁိူၼ်းပိူၼ်ႈမီးဝႆႉ ႁိူၼ်းၵဝ်ႇ ႁိူၼ်းပိူၼ်ႈလီယူႇ ႁိူၼ်းပိူၼ်ႈမႅၼ်ႈမဵဝ်းယူႇ ပေႃးႁဝ်းမႃးယူႇၼႆသမ်ႉ ႁဝ်းသမ်ႉမႃးမႄးဢႃႉ ႁိူၼ်းလင်ၼႆႉ မႄးမၢင်ပွၵ်ႈၵေႃႈ ဢဝ်ပိုၼ်ႉသုင်ၶိုၼ်ႈထႅင်ႈဢိတ်းၼိုင်ႈ ႁၢမ်ႈႁဵတ်းပဵၼ်ႁၢၼ်ႉ ၼႂ်းႁိူၼ်း ဢမ်ႇၼၼ်ၵေႃႈ ၵေႃႇၶိုၼ်ႈမႃး ထၢင်ၽၢႆလူင် သုင်ၶိုၼ်ႈဢိတ်းၼိုင်ႈ ၸိူဝ်းၼႆႉ ၸိူဝ်းၼႆႉ ႁဵတ်းႁႂ်ႈႁဝ်းၽၢၼ်ၵၼ်ၼႃႇၼႆႉ။ ၸဝ်ႈၵဝ်ႇတေပဵၼ်ၵူၼ်းၽၢၼ် ဢမ်ႇႁိုင်ၼၢၼ်းၵေႃႈၽၢၼ်ဢႃႉ ပေႃးဝႃႈ ၸဝ်ႈၵဝ်ႇမႃးႁဵတ်းၽိတ်း တီႈယူႇတီႈသဝ်းၼၼ်ႉၼႃႇ။ ၸင်ႇဝႃႈ ၵျၢမ်းလေႃးၵတႄႉ လူဝ်ႇ ၵူႈမဵဝ်းၵူႈမဵဝ်းၼႆႉ လူဝ်ႇထၢမ်သြႃႇ၊ သြႃႇဢၼ်ဝႃႈသမ်ႉ လူဝ်ႇပူၵ်းပွင်ၼမ်ႉၵတ်ႉ လူဝ်ႇႁဵၼ်းႁူႉ ႁဵၼ်းႁူႉၵူႈမဵဝ်းၵူႈမဵဝ်းၼႃႇ။ ဢၼ်ၼႃႈၵၢၼ်ႁဝ်းၼႆႉ ပဵၼ်ၼႃႈၵၢၼ်သြႃႇ ၵပ်းၵၢႆႇလူၺ်ႈသြႃႇၼႆႉ ဢၼ်မဵဝ်းလႂ်ႁဝ်းဢမ်ႇပႆႇႁူႉၼႆ ႁဝ်းလူဝ်ႇၵႂႃႇသိုဝ်ႉပပ်ႉမႃးဢၢၼ်ႇ ဢၢၼ်ႇတူၺ်း လဵပ်ႈႁဵၼ်းတူၺ်း။ ပေႃးႁဵတ်းၸိူင်ႉၼၼ် ႁဝ်းၸင်ႇၸွႆႈဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇလႆႈ။ ပေႃးဝၢၼ်ႈမိူင်းႁဝ်းၶိုၼ်ႈယႂ်ႇ ဢၼ်ႁဝ်းႁွင်ႉဝႃႈ တပႄးႁဝ်း ဢၼ်ဝႃႈၼၼ်ႉၼႃႇ ပေႃးပိူၼ်ႈမႃးတႆႈတဵၼ်းႁဝ်း မႃးယူတ်းယႃတီႈႁဝ်းၼႆ ၶဝ်ၵေႃႈမီးငိုၼ်း တႃႇတၢင်ႇၵုင်ႇသႃႇၵေႃႈ ၶဝ်ၵေႃႈဢမ်ႇလႆႈၶၢႆၶူဝ်းႁႅင်ႈၶူဝ်းၶွင် ဢမ်ႇလႆႈၵႂႃႇၵူႈ ဢမ်ႇလႆႈၵႂႃႇယိမ်ပိူၼ်ႈ။ ပေႃးၶဝ်ပဵၼ်ၵူၼ်းမီးၼႆ ၶဝ်ၵေႃႈလူႇ ၵႃႈႁိုဝ်ၵေႃႈ ၶဝ်ဢမ်ႇသိူဝ်းလၢႆ ၶဝ်ႁႂ်ႈယူႇလီၵိၼ်ဝၢၼ်။ ပေႃးၶဝ်ဢမ်ႇၸႂ်ႈၵူၼ်းမီး ပေႃးၶဝ်ယူႇဢမ်ႇလီမႃး ႁဝ်းမႃးၸူးသြႃႇယႃ မၢင်ပွၵ်ႈၶဝ်ဢဝ်ၼမ် ၶဝ်ၵေႃႈဝႃႈ ဢလူဝ်း လႆႈၶၢႆဢၼ်ၼႆႉႁႂ်ႈသြႃႇ ၼၼ်ႉၵေႃႈ လႆႈၵႂႃႇယိမ်ပိူၼ်ႈမႃးႁႂ်ႈသြႃႇၼႆ ၵေႃႉလႂ်ၵေႃႈ ဢမ်ႇသိူဝ်းၸႂ် ၵေႃႉမႃးယႃ သမ်ႉပေႃးဝႃႈ ယေႃးၵႃႇႁၢႆၵေႃႈ တၢင်းသိူဝ်းၸႂ်ၼႆႉ မၼ်းမီးတင်းသွင်ၽၢႆႇ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးႁဝ်းပဵၼ်သြႃႇ ႁဝ်းၵေႃႈဢမ်ႇလူဝ်ႇဢဝ်ၵႃႈဢဝ်ႁူဝ်သင်၊ ႁဝ်းၵႂႃႇႁိူၼ်းၽႂ်ၵေႃႈယဝ်ႉ ႁဝ်းၵေႃႈတူၺ်းပၼ်ပိူၼ်ႈ၊ ႁဝ်းၵႂႃႇၵေႃႈလႆႈၵူၼ်းၼမ် ႁဝ်းၵေႃႈၵႂႃႇဢုပ်ႇၵႂႃႇလၢတ်ႈ ႁႂ်ႈပိူၼ်ႈလႆႈယိၼ်းၼမ်ၼမ်။ ဢမဵဝ်းဝႃႈ တၢင်းႁူႉဢၼ်ဝႃႈၼၼ်ႉ ႁဝ်းဢမ်ႇလူဝ်ႇထီႇ။ တၢင်းႁူႉၼႆႉ ပဵၼ်ပိင်ႇၺႃႇပႃႇရမီႇ။ ပေႃးႁဝ်းယိင်ႈလၢတ်ႈၼမ် ႁဝ်းယိင်ႈႁူႉၼမ်၊ ပေႃးႁဝ်းယိင်ႈၵႂႃႇတူၺ်းၼမ် ႁဝ်းမီးတူဝ်ထူပ်းၼမ် ႁဝ်းၼိုင်ႈၶႅၼ်းႁူႉၼမ်ၵူၺ်း။ ႁဝ်းလူဝ်ႇလၢတ်ႈၼႄပိူၼ်ႈၼမ်ၼမ် ၵႂႃႇတူၺ်းၼမ်ၼမ်။ မၢင်ပွၵ်ႈၼႆႉ ႁိူၼ်းၼႆႉ ႁဝ်းဢမ်ႇႁူႉၸၵ်းၸေးလႆႈ ပိူၼ်ႈႁဵတ်းဝႆႉ။ ပေႃးႁဝ်းၵႂႃႇႁၼ်တူဝ်ထူပ်း ၸင်ႇႁဝ်း ၸၢင်ႈဢဝ်မႃးပဵၼ်တွၼ်ႈသွၼ်ႁဝ်းလႆႈထႅင်ႈ။ ပေႃးႁဝ်းတေဝႃႈ ပုင်ႇၸၢမ်ႇမဵဝ်းၼႆႉၼႆ မၼ်းၼမ်ၼႃႇ ပုင်ႇၸၢမ်ႇႁိူၼ်းတူဝ်လဵဝ် မၼ်းလၢတ်ႈၼႄၵၼ်သဵင်ႈလႄႈ။ ယဝ်ႉၵေႃႈ ဢီႈသင်ၶိူၵ်ႈၼႆႉၼႆႉ ၶိူၵ်ႈႁိူၼ်းလင်ၼၼ်ႉၼႆႉ ပေႃးႁဝ်းဢမ်ႇၵႂႃႇႁၼ်ၵပ်းတႃ ႁဝ်းၵေႃႈဢမ်ႇၸၢင်ႈလၢတ်ႈ။ မၢင်ၵေႃႉ မၢင်ပွၵ်ႈမၢင်လႂ် ၶဝ်ၵေႃႈယူႇႁေၵေႃႈ ပဵၼ်တၢင်းပဵၼ် ႁဵတ်းသင်ႁေ ယူႇဝႃႈပဵၼ်ၼႆပဵၼ်ၼႆၼႆႉ ပေႃးၶဝ်ယူႇတီႈႁေၸူးတူၺ်း ႁဝ်းၵေႃႈတူၺ်းလႆႈႁင်ၼႆ တူၺ်းလႆႈ ၵျူဝ်ႇၵိင်းၶဝ်ႁေ ထၢမ်ဝႃႈ ႁိူၼ်းၶဝ်ပဵၼ်ၸိူင်ႉႁိုဝ်ၼႆ ထၢမ်လႆႈၵႃႈၼၼ်ႉ။ မၼ်းႁၼ် မၼ်းမိူၼ်တႃႁၼ်။ ပေႃးတႃႁဝ်းၵႂႃႇႁၼ်ၼႆ ႁဝ်းတေတူၺ်း ၽၢႆႇသၢႆႉ မီးႁင်တႅင်းမႃး ဢၼ်တီႈပိူၼ်ႈႁွင်ႉဝႃႈ ပိုၼ်ၵၢင်ႇလူမ်း ဢၼ်ဝႃႈၼၼ်ႉသမ်ႉ မီးသင်ၶႃႈ။ ပိုၼ်ၵၢင်ႇလူမ်းၼႆႉ မၼ်းတေပဵၼ်ဝေႃႇလူင်းမႃး ႁႂ်ႈမႃးသိုဝ်ႉႁိူၼ်းၵေႃႉၼၼ်ႉ။ ဢၼ်ၼႆႉသမ်ႉ လီၵူဝ်လိူဝ်ပိူၼ်ႈဝႃႈၼႆ ပိုၼ်ၵၢင်ႇလူမ်းၼႆႉၼႃႇ။ ပိုၼ်ၵၢင်ႇ မၼ်းမိူၼ်ၸိူင်ႉပိူၼ်ႈဢဝ်ပိုၼ်ၵၢင်ႇ ယိုဝ်းသႂ်ႇ မႃးၺႃးႁႂ်ႈႁိူၼ်းဢၼ်ႁဝ်းယူႇလီလီပိူၼ်ႈၼႆႉ ဢၼ်ၼႆႉသမ်ႉ ၼိုင်ႈၶႅၼ်းလီၵူဝ်လိူဝ်ပိူၼ်ႈဝႃႈ ပိုၼ်ၵၢင်ႇလူမ်းၼႆႉၶႃႈၼႃႇ။ ပေႃးတႃတူၺ်းၼႆႉ မၼ်း ပေႃးဢမ်ႇၸႂ်ႈသြႃႇဢၼ်လႆႈႁူႉလွၵ်းၼႆႉ ႁူႉလၢႆးၼႆႉ မၼ်းဢမ်ႇႁၼ်ၶႃႈ ပိုၼ်ၵၢင်ႇလူမ်းၼႆႉ။ မၼ်းပဵၼ်ၸိူင်ႉႁိုဝ်ၼႆၼႆႉ မၼ်းပဵၼ်ဝွင်ႇယၢဝ်းယၢဝ်းမႃးၵႆၵႆႁေ မႃးသိုဝ်ႉႁႂ်ႈႁိူၼ်းႁဝ်းၶႃႈလီလီၼၼ်ႉၼႃႇ။ ၼၼ်ႉၼႃႇ ပိုၼ်ၵၢင်ႇလူမ်း။ ႁိူၼ်းၸိူင်ႉၼႆၼႆႉ ယူႇဢမ်ႇလႆႈၼႃႇ။ ပိုၼ်ၵၢင်ႇလူမ်းၼႆႉ လီၵူဝ်လိူဝ်လဵၵ်းလႅမ် လီၵူဝ်လိူဝ်ပႅၵ်ႇမၼ်းၵွၼ်ႇၼႆဝႃႈ။ ပႅၵ်ႇမၼ်းလႅမ် လဵၵ်းလႅမ် ဢၼ်မဵဝ်းလႅမ်လႅမ် ယင်းမီးဢၼ်ၵႄႈ ဢဝ်မၢၵ်ႇၼမ်ႉတဝ်ႈၵႄႈၼႃႇ။ ၼၼ်ႉၵေႃႈ ပေႃးမီးသဝ်ၾႆး သဝ်ၾႆးၾႃႉ မေႃႈၾႆးၾႃႉ ပိူၼ်ႈၵေႃႈ မီးဢုမ်ၼမ်ႉယႂ်ႇယႂ်ႇႁေ ၽုၵ်ႇမွၵ်ႇမူဝ်ဝႆႉႁေ မၼ်းမီးဢၼ်ၵႄႈဢွၵ်ႇတင်းၼမ်။ ၵူၺ်းၵႃႈ ပေႃးပိုၼ်လူမ်းၼႆႉၼႃႇ မီးဢၼ်ၵႄႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလႆႈလဵပ်ႈႁဵၼ်းၼမ်ၼမ် ႁႃတၢင်းႁူႉၼမ်ၼမ်ႁေ ႁႂ်ႈၸၢင်ႈၸွႆႈၵူၼ်းမိူင်းၼႃႇ ႁႂ်ႈၶဝ်ပဵၼ်ၵူၼ်းမီးၼမ်ၼမ်။ ပေႃးၶဝ်ပဵၼ်ၵူၼ်းမီးၼမ်ၼမ်ၼႆ ဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇ ႁဝ်းၵေႃႈ လႆႈလီၸႂ်ၸွမ်းပိူၼ်ႈၼႃႇ ႁူမ်ၸူမ်းၸွမ်းပိူၼ်ႈ မၼ်းပဵၼ်ၸိူင်ႉၼၼ်ၶႃႈ။ ၼမ်ဢေႃႈႁႃႉ။ ဢေႃႈ။ ၵႃႈၼၼ်ႉၵေႃႈ ၶႃႈႁဝ်းဢုပ်ႇၵၼ်ၼႆၵွၼ်ႇၼႃႈ။ ၼႄႉၶိုၼ်း ၼႄႉၼမ်းထႅင်ႈၵမ်း မၢၵ်ႇၼမ်ႉတဝ်ႈ ဢၼ်တီႈပေႃႈမႄႈပီႈၼွင်ႉသင်ႇဝႆႉၼၼ်ႉၼႃႈ မႃးဢဝ်လႆႈ။ ႁႂ်ႈၶႃႈသူင်ႇပႆႇသၼီးပၼ်ၵေႃႈ ၵပ်းသိုပ်ႇမႃးၼႃႈ။ ၼိုင်ႈလုၵ်ႈ 680 ဝၢတ်ႇၼႃႈ။ ၼိုင်ႈလုၵ်ႈၼႆႉၼႃႈ 680 ဝၢတ်ႇ ၵႃႈၶၼ်မၼ်းၼႃႈ။ ၼိုင်ႈလုၵ်ႈ 680 ဝၢတ်ႇ ၼႆႉ မၼ်းမိူၼ်တူဝ်ပႅတ်ႇဝႆႉ မိူၼ်တူဝ်ပႅတ်ႇဝႆႉၼႆႉ တူဝ်ပႅတ်ႇၼႆႉ ဝႃႈတႅမ်ႈၼႆႉပဵၼ်ၼႆ ႁႂ်ႈမိူၼ်တူဝ်ပႅတ်ႇ တုင်းသႃႇၵေႃႈလႄႈ ဢဝ် 68 ၼႃႈ။ ပေႃးဢဝ် 86 ၼႆ တေၵႃႈပႅတ်ႈၼႃႈ ဢဝ် 68 ၼၼ်ႉၵေႃႈလႄႈၼႃႈ 680 ဝၢတ်ႇ။ ဢၼ်ၼႆႉဢွၵ်ႇလႆႈၼႆႉ လုင်းသႃႇတိတ်းဝႆႉၵူၺ်း။ ပေႃးပိုတ်ႇၽၢင်ၼႆ မီးႁူးဝႆႉတၢင်းၼႂ်းၶႃႈၼေႃႈ။ ပေႃးဢဝ်ၵေႃႈ ၶႂ်ႈပိုတ်ႇပၼ်ၵေႃႈလႆႈ ပေႃးဝႃႈပိုတ်ႇလႆႈၼႆ ပိုင်ႈငၢႆႈငၢႆႈ ၵႄႈပိုတ်ႇၼႃႈ။ ဢၼ်ၼႆႉတိတ်းဝႆႉလၢႆလၢႆၼႃႈ။ မၢၵ်ႇၼမ်ႉတဝ်ႈ ဢၼ်ၸိူဝ်းဢၼ်သင်ႇဝႆႉၼၼ်ႉၶႃႈ သင်ႇမႃးလႆႈၶႃႈၼေႃႈ။ ၵပ်းသိုပ်ႇမႃးၼႃႈ ၽႂ်ၶႂ်ႈလႆႈၵေႃႈၶႃႈ။ ၶႃႈ မႂ်ႇသုင်ၶႃႈ။ ၶေႃႈၼႆႉ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ယွၼ်းသူးႁႂ်ႈ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။